မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းတီႈ 26 လိူၼ်ဢွၵ်ႇထူဝ်ႇပႃႇ ပီ 2025 ယၢမ်းႁူဝ်ၶမ်ႈ မွၵ်ႈ 6 မူင်း 50 ၼႆႉ တီႈဝဵင်းလႃႈသဵဝ်ႈ ၼႂ်းပွၵ်ႉ 7 ၼိူဝ်သဵၼ်ႈတၢင်းယၢၼ်ႇၵိၼ်း ၽၢႆႇလင်ႁူင်းႁဵၼ်းမၢႆ 2 ၼၼ်ႉ ၵူၼ်းၼုမ်ႇၸၢႆးၵေႃႉၼိုင်ႈ ႁေႃႈလူတ်ႉၵႃး ၽႃႇလူတ်ႉၶိူင်ႈသွင်လမ်း လႄႈ လူတ်ႉၵႃးလမ်းၼိုင်ႈ ႁဵတ်းႁႂ်ႈၼၢင်းယိင်းၶီႇလူတ်ႉၶိူင်ႈၵေႃႉၼိုင်ႈ လႆႈလူႉတၢႆ၊ ၵူၼ်းၸၢႆးၵေႃႉၼိုင်ႈ ၶႃႁၵ်းလႄႈ မၢတ်ႇၸဵပ်းထႅင်ႈသၢမ်ၵေႃႉၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ ၵူၼ်းၼုမ်ႇၸၢႆးၵေႃႉၼႆႉ ဢမ်ႇတူၺ်းတၢင်းလီလီ လဵၼ်ႈၵဵမ်းသလွတ်ႉသေ ႁေႃႈၵႃးလႄႈ လႆႈၽႃႇၺႃးလူတ်ႉၶိူင်ႈလမ်းၼိုင်ႈ။ ဝၢႆးၼၼ်ႉ ၶိူင်ႈဢၢင်ႈႁေႃႈလႅၼ်ႈပၢႆႈလႄႈ လႆႈၽႃႇၺႃးလူတ်ႉၵႃး ဢၼ်မႃးၽၢႆႇၼႃႈထႅင်ႈလမ်းၼိုင်ႈလႄႈ လူတ်ႉၶိူင်ႈလမ်းၼိုင်ႈ ႁဵတ်းႁႂ်ႈၵူၼ်းၸၢႆးၵေႃႉၼိုင်ႈ မၢတ်ႇၸဵပ်းထိုင်တီႈၶႃႁၵ်း၊ ၼုမ်ႇယိင်းၵေႃႉၼိုင်ႈ လႆႈလူႉတၢႆ၊ လိူဝ်ၼၼ်ႉ မၢတ်ႇၸဵပ်းထႅင်ႈသၢမ်ၵေႃႉ။ ယၢမ်းလဵဝ် ၵူၼ်းၸိူဝ်းမၢတ်ႇၸဵပ်းလႄႈ ၵူၼ်းၸၢႆးၶႃႁၵ်းၼၼ်ႉ လႆႈသူင်ႇယုတ်းယႃတူဝ်ဝႆႉတီႈႁူင်းယႃလူင် ဝဵင်းလႃႈသဵဝ်ႈသေ ၵူၼ်းၸၢႆးၵေႃႉဢၼ်ႁေႃႈၵႃးၼၼ်ႉတႄႉ ၸုမ်းၾၢႆႇၽူႈမီးပုၼ်ႈၽွၼ်းၶဝ် ၵုမ်းၶင်တူဝ်ဝႆႉတီႈႁူင်းပလိၵ်ႈ။ တႃႇၵၢၼ်ဢဝ်ပုၼ်ႈၽွၼ်း သႃႇတႅၼ်း ဢၼ်လူႉၵွႆ လူႉတၢႆ မၢတ်ႇၸဵပ်းၼႆႉတႄႉ တိုၵ်ႉဢုပ်ႇဢူဝ်းငူပ်ႉငီႉၵၼ်ယူႇၼႆၶႃႈ။ ၽွင်းဝၢၼ်ႈမိူင်းသုၵ်ႉယုင်ႈ ဝၢၼ်ႈမိူင်းဢမ်ႇမီးၶိူဝ်ႇမီးပေႇၼႆႉ ၸဵမ်ၵူၼ်းႁေႃႈလူတ်ႉၵႃး ၵူၼ်းၵႂႃႇမႃးၸွမ်းသဵၼ်ႈတၢင်းသၢႆတၢင်းၵေႃႈ ဢမ်ႇပေႃးမီးပၵ်းပိူင်မၢႆမီႈ။ ၵမ်ႈၽွင်ႈၵေႃႈ ႁေႃႈၵႃးဢမ်ႇႁတ်းသၢႆဢႅဝ်၊ မၢင်ၸိူဝ်းၶီႇလူတ်ႉၶိူင်ႈဢမ်ႇသႂ်ႇမၢၵ်ႇႁူဝ် ၸိူဝ်းၼႆႉၵေႃႈ မီးတင်းၼမ်။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈ ပေႃးတေလွတ်ႈၽေး ၽွင်းႁေႃႈလူတ်ႉႁေႃႈၵႃးၼၼ်ႉ ၵူၼ်းၸိူဝ်းႁေႃႈၵႃးၵေႃႈ ထုၵ်ႇလီႁတ်းသၢႆဢႅဝ် တူၺ်းသၢႆႉတူၺ်းၶႂႃသေ ႁေႃႈလွႆးလွႆး။ ၵူၼ်းၸိူဝ်းႁေႃႈလူတ်ႉၶိူင်ႈၵေႃႈ ထုၵ်ႇလီသႂ်ႇမၢၵ်ႇႁူဝ်လူတ်ႉၶိူင်ႈတႃႇသေႇ။ ယၢမ်းၽွင်းႁေႃႈလူတ်ႉၵႃးၼၼ်ႉၵေႃႈ ဢမ်ႇထုၵ်ႇလီတူၺ်းယိပ်းၾူၼ်း။ ယွၼ်ႉၼၼ် ၸင်ႇႁဝ်းၶႃႈ တေၸၢင်ႈလွတ်ႈၽေး ၽွင်းႁေႃႈလူတ်ႉၵႃးၼႆႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။